မႂ်ႇသုင်တႆးၵေႃႉ။ ပေႃးႁဝ်းႁၵ်ႉတူဝ်ႁဝ်း ယႃႇပေထၢင်ႇလဵၵ်ႉၶိုၼ်းတူဝ်ႁဝ်း။ ၵဝ်ဢမ်ႇႁူႉ ၵဝ်ဢမ်ႇမေႃ ၵဝ်ဢမ်ႇၵျႃႉ ၵဝ်ဢမ်ႇၶႅၼ်ႇ ၵဝ်ဢမ်ႇမီးၶၢဝ်းယၢမ်း ၵဝ်ဢမ်ႇမေႃဢုပ်ႇမေႃလၢတ်ႈ ၵဝ်ဢမ်ႇလႆႈႁဵၼ်းႁူင်းႁဵၼ်းၸၼ်ႉၸွမ် ၵဝ်ဢမ်ႇမီးတႆးၵေႃႉၼမ် ၵဝ်ဢမ်ႇႁူႉလွင်ႈဢွၼ်ႊလၢႆႊ ၵဝ်ဢမ်ႇမေႃၵပ်းသိုပ်ႇပိူၼ်ႈ ၵဝ်ယူႇဢမ်ႇမႅၼ်ႈတီႈမၼ်း ၵဝ်ယူႇၼႆႉပႆႇၸႂ်ႈ ၵဝ်ယူႇၼႆႉဢမ်ႇပႆႇၸႂ်ႈၶၢဝ်းယၢမ်းမၼ်း ၵဝ်တိုၵ်ႉဢသၢၵ်ႈလဵၵ်ႉယူႇ ၵဝ်ဢမ်ႇပႆႇၶႂ်ႈႁဵတ်း ၵဝ်ဢမ်ႇပႆႇမီးငိုၼ်း ၵဝ်တင်းသဵင်ႈတင်းမူတ်းၼၼ်ႉ ပေႃးႁဝ်းဢမ်ႇႁဵတ်းဝၼ်းမိူဝ်ႈၼႆႉ ႁဝ်းၵေႃႈတေပဵၼ်ၵဝ်ႇ ႁဝ်းၵေႃႈတေမိူၼ်ၵဝ်ႇ ႁဝ်းၵေႃႈတေယူႇမိူၼ်ၵဝ်ႇ။ ၵွပ်ႈပိူဝ်ႈႁဝ်းႁဵတ်းမိူၼ်ၵဝ်ႇ ဝူၼ်ႉမိူၼ်ၵဝ်ႇ ယူႇမိူၼ်ၵဝ်ႇၼႆၶႃႈၼႃႇ။ ၽၢၵ်ႇထိုင်တႆးၵေႃႉတႆးသဵဝ်ႈၶဝ် တိုၵ်ႉမီးပၢႆးဝူၼ်ႉၸိူင်ႉၼႆယူႇၼႆၶႃႈၼႃႇ။ ႁဝ်းၵိူတ်ႇမႃးတွၼ်ႈတႃႇတေၸႂ်ႉၸၢတ်ႈပၢၼ်ၶႃႈဢေႃႈ။ ဢမ်ႇၸႂ်ႈၵိူတ်ႇမႃးတႃႇႁဵတ်းၵၢၼ်ၵႂႃႇတေႃႇၸူဝ်ႈသုတ်းပၢၼ်ၼႆၶႃႈၼႃႇ။ ၵူၼ်းႁဝ်းၵိူတ်ႇမႃးတွၼ်ႈတႃႇတေၸႂ်ႉၸၢတ်ႈပၢၼ် ဢၼ်ႁဝ်းၶႂ်ႈၵိၼ် ဢၼ်ႁဝ်းၶႂ်ႈလႄႇ ဢၼ်ႁဝ်းၶႂ်ႈၵႂႃႇ ဢၼ်ႁဝ်းၶႂ်ႈႁဵတ်း ႁဝ်းမီးလွင်ႈလွတ်ႈလႅဝ်း တႄႇမိူဝ်ႈႁဝ်းၵိူတ်ႇမႃး ႁဝ်းၶႂ်ႈႁဵတ်းၶႂ်ႈသၢင်ႈသင် ၵူၼ်းႁဝ်းတွၼ်ႈတႃႇတေၵေႃႉယႂ်ႇမႃးၵူႈမိူဝ်ႈၵူႈဝၼ်းၶႃႈၼႃႇ။ ၼင်ႇႁိုဝ်ႁဝ်းတေမၢၵ်ႈမီး ၼင်ႇႁိုဝ်ႁဝ်းတေလႆႈယူႇၸွမ်းပေႃႈၸွမ်းမႄႈ ၸွမ်းလုၵ်ႈၸွမ်းလၢင်း ၸွမ်းဢူၺ်းၵေႃႉဢူၺ်းသေႁဝ်းၼႆၶႃႈၼႃႇ။ ႁဝ်းထုၵ်ႇလီ ၵွပ်ႈသင်လႄႈႁဝ်းဢမ်ႇလႆႈယူႇၸွမ်းၵေႃႉဢၼ်တီႈႁဝ်းႁၵ်ႉ ၵွပ်ႈသင်လႄႈႁဝ်းဢမ်ႇလႆႈယူႇၸွမ်းပေႃႈၸွမ်းမႄႈ ၵွပ်ႈသင်လႄႈႁဝ်းဢမ်ႇလႆႈယူႇၸွမ်းလုၵ်ႈၸွမ်းမေး ၵွပ်ႈငိုၼ်းၶေႃႈလဵဝ်ၵူၺ်းၶႃႈၼႃႇ ၵွပ်ႈငိုၼ်းၶေႃႈလဵဝ်ၵူၺ်းၶႃႈ။ ယဝ်ႉၵေႃႈ ဢၼ်လွင်ႈယႂ်ႇလိူဝ်ငိုၼ်းၼႆႉ ၸွင်ႇမီးထႅင်ႈႁႃႉ မီးထႅင်ႈၶႃႈဢေႃႈ။ ပၢႆးယူႇလီၶႃႈၼႃႇ ပၢႆးယူႇလီၼႆႉ လမ်ႇလွင်ႈပဵၼ်ထီႉၼိုင်ႈၶႃႈ။ ႁဝ်းမီးငိုၼ်းတၢၼ်ႇလွႆႁႆႈ ပေႃးႁူဝ်ၶႆႈၵေႃႈ ဢမ်ႇၸၢင်ႈသိူဝ်းၶႃႈၼႃႇ။ ပေႃးဝႃႈၶၢတ်ႇလွင်ႈပၢႆးယူႇလီၼႆႉၶႃႈၼႃႇ ပေႃးႁဝ်းမီးပၢႆးယူႇလီၼႆႉ ၵၢၼ်ၼၵ်းၵၢၼ်ၼႃ ယင်းႁႃငိုၼ်းလႆႈယူႇ ဢမ်ႇလႆႈၼမ်ၵေႃႈ ယင်းလႆႈယူႇၼႆၶႃႈၼႃႇ။ ပေႃးဝႃႈႁဝ်းၼွၼ်းၸပ်းၵူႇယဝ်ႉ ပိူၼ်ႈဢဝ်ငိုၼ်းႁူဝ်လၢၼ်ႉႁူဝ်သႅၼ်မႃးဝၢင်းပၼ်ႁဝ်းၵေႃႈ ႁဝ်းၵႂႃႇဢမ်ႇလႆႈ သိုဝ်ႉဢမ်ႇလႆႈ ၵိၼ်ဢမ်ႇလႆႈၵေႃႈ ငိုၼ်းၼၼ်ႉၵေႃႈ မိူၼ်တင်းၸေႈပဝ်ႇဝႆႉလၢႆလၢႆၵူၺ်းၶႃႈၼႃႇ။ ၵွပ်ႈၼၼ်ၶႃႈ ပၢႆးယူႇလီဝႆႉထီႉၼိုင်ႈၼႆၶႃႈၼႃႇ လွင်ႈငိုၼ်းဝႆႉထီႉသွင်ၶႃႈ။ ပၢႆးယူႇလီႁဝ်းၶႃႈၼႃႇ ဢမ်ႇၸႂ်ႈဝႃႈ ပိူၼ်ႈမီးငိုၼ်းလူး ပၢႆးယူႇလီႁဝ်းတွင်ႈတေသိုဝ်ႉလႆႈၼႆၶႃႈၼႃႇ။ ပၢႆးယူႇလီႁဝ်းၼႆႉ ႁဝ်းလွၵ်းလၢႆးႁဵတ်းႁႂ်ႈမၼ်းယူႇလီၵေႃႈ မၼ်းၵေႃႈမီးလၢႆတၢင်းၶႃႈၼႃႇ။ ဢွၵ်ႇဢဵၼ်ဢွၵ်ႇႁႅင်းႁႃႉ ၵိၼ်ပၼ်ဢႃႇႁႃႇရတဵမ်ထူၼ်ႈႁႃႉၼႆၶႃႈၼႃႇ။ ၵေႃႈၼႆၵေႃႈ ႁဵတ်းႁႂ်ႈပၢႆးယူႇလီႁဝ်း ၵႅၼ်ႇၶႅင်ႁႅင်းယႂ်ႇမႃးၼႆၶႃႈၼႃႇ။ ၵွပ်ႈၼၼ်ၶႃႈ ၶေႃႈထီႉၼိုင်ႈၶိုဝ်းပၢႆးယူႇလီ ၶေႃႈထီႉသွင်ၶိုဝ်းငိုၼ်းၼႆၶႃႈၼႃႇ ဢၼ်လမ်ႇလွင်ႈ ၼႂ်းၸၢတ်ႈပၢၼ်ၵူၼ်းၼႆၶႃႈၼႃႇ။ ဢၼ်ႁဝ်းထုၵ်ႇလီႁဵၼ်းႁူႉ ဢမ်ႇၼၼ်ၵေႃႈထုၵ်ႇလီႁဵတ်းသၢင်ႈဝႆႉၼႆၶႃႈၼႃႇ။ ပေႃးဝၼ်းတၢင်းၼႃႈ ႁဝ်းဢမ်ႇႁူႉဝႃႈ ဢီႈသင်တေၵိူတ်ႇၶိုၼ်ႈမႃးထႅင်ႈၼႆၶႃႈၼႃႇ။ ၽၢၵ်ႇဝႆႉၸိူင်ႉၼႆၵူၺ်းၶႃႈၼႃႇ။ သင်ဝႃႈၶႂ်ႈမီးလၢႆးလႆႈၸိူင်ႉၼႆၼႆၵေႃႈ မႃးႁဵၼ်းႁူႉတူၺ်းၸွမ်းၵၼ်လႆႈၼႆၶႃႈၼေႃႈ။ မႂ်ႇသုင်ၶႃႈ။